ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 18 ၵၼၢၼ်းဢွၼ်ႇ 1 တေႃႇထိုင် 24။ ၵေႃႉဢၼ်ဢမ်ႇထုၵ်ႇဢမ်ႇမေႃၵၼ် တင်းပိူၼ်ႈသေလႄႈ ယူႇၶေႃႈၶေႃၵူၺ်းမၼ်းၼၼ်ႉ ႁႃဢဝ်ၵႃႈၼင်ႇ ဢလူဝ်ႇတူဝ်ၸဝ်ႈၵဝ်ႇမီးၼၼ်ႉလႄႈ ထဵင်ပႅတ်ႈပိင်ႇၺႃႇ ယတၼႃႇ ၵူႈၸိူဝ်ႉၵူႈပိူင်ဢေႃႈ။ ၵေႃႉဢၼ်မိူၵ်ႈၸမ်ႉ ၼွၵ်ႈသေတၢင်းဢၼ်မူၼ်ႈပျေႃႇ ၼႂ်းတၢင်းဢၼ်ၼႄပျႃးၸႂ်သၽေႃးတူဝ်ၸဝ်ႈၵဝ်ႇၼၼ်ႉ မၼ်းဢမ်ႇၸၢင်ႈမူၼ်ႈပျေႃႇ ၵႃႈၼႂ်းၺၢၼ်ႇလႃးလႃး။ မိူဝ်ႈဢၼ်တၢင်းဢၼ်ဢမ်ႇတြႃးမႃးၼၼ်ႉ တၢင်းဢၼ်ႁဵတ်းဢမ်ႇပေႃးၼင်ႇႁိုဝ်ၵေႃႈ ၸွမ်းမႃးလႄႈ မိူဝ်ႈဢၼ်မုၼ်သရေႇလူႉၼၼ်ႉ တၢင်းဢၼ်သႄႉသွမ်းၵေႃႈ ၸွမ်းမႃးဢေႃႈ။ ၵႂၢမ်းဢၼ်ဢွၵ်ႇသူပ်းၵူၼ်းမႃးၼၼ်ႉ ပဵၼ်ၸိူင်ႉၼင်ႇ ၼမ်ႉဢၼ်လိုၵ်ႉၼႃႇလႄႈ ၼမ်ႉဢွၵ်ႇႁူးပိင်ႇၺႃႇၼၼ်ႉ ပဵၼ်ၸိူင်ႉၼင်ႇ ၼမ်ႉႁွင်ႈၼမ်ႉၵႄး ဢၼ်လႆၸႅဝ်ႈၼၼ်ႉဢေႃႈ။ တၢင်းဢၼ်ထွၵ်ႈလူၺ်ႈၼႃႈ ၵေႃႉဢၼ်ဢမ်ႇတြႃးၼၼ်ႉ ပဵၼ်ဢၼ်ဢမ်ႇလီလႄႈ တၢင်းဢၼ်ႁႂ်ႈၵေႃႉဢၼ်ထွမ်ႇတြႃး သုမ်းၸွမ်းႁႂ်ႈဢမူႉဢၼ်ထူပ်းတြႃးၼၼ်ႉၵေႃႈ ပဵၼ်ဢၼ်ဢမ်ႇလီဢေႃႈ။ သီႇသူပ်းၵေႃႉဢၼ်မိူၵ်ႈၼၼ်ႉ ႁဵတ်းတၢင်းဢၼ်ၽိတ်းၵၼ်လႄႈ သူပ်းမၼ်းၵေႃႈ ယွၼ်းဢဝ်တၢမ်ႇဢပျတ်ႈယူႇဢေႃႈ။ သူပ်းၵေႃႉဢၼ်မိူၵ်ႈၼၼ်ႉ ပဵၼ်လွင်ႈတၢင်းဢၼ်လူႉဢၼ်လႅဝ်တီႈမၼ်းလႄႈ သီႇသူပ်းမၼ်းၵေႃႈ ပဵၼ်တူင်ႇႁဵဝ်ႉတူင်ႇၶိုမ်း တီႈဢသၢၵ်ႈမၼ်းဢေႃႈ။ ၵႂၢမ်းၵေႃႉဢၼ်သႄႉယုင်းပူင်ၸႃႉၼၼ်ႉ ပဵၼ်ၸိူင်ႉၼင်ႇတၢင်းၵိၼ်ယွႆႈ ဢၼ်ဝၢၼ် ဢၼ်မၼ်းလႄႈ ၶဝ်ႈၵႂႃႇၵႃႈၼႂ်းတွင်ႉၼႂ်းပုမ်ဢေႃႈ။ ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ ပဵၼ်ပီႈပဵၼ်ၼွင်ႉၵၼ်လႄႈ ၵေႃႉဢၼ်ႁႂ်ႈဢုၵ်ႉၸႃႇသုမ်းပႅတ်ႈလၢႆလၢႆလွၵ်ႇလွၵ်ႇ ဢမ်ႇပွင်ႇလွင်ႈၵႃႈသင်ၼၼ်ႉဢေႃႈ။ မႃႇၼၸိုဝ်ႈသဵင်ထႃႇဝရႃႉၽြႃး ပဵၼ်တိုၵ်း တီႈတိုၵ်းသိုၵ်း ဢၼ်မၼ်ႈဢၼ်ၶိူင်ႇလႄႈ ၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉ ဢွၼ်ၵၼ်ၶုၼ်ႇလႅၼ်ႈသေလႄႈ ၵၢင်းလွတ်ႈတၢင်းၽေးယူႇဢေႃႈ။ ၸီးၸိမ်ႇၵေႃႉဢၼ်မၢၵ်ႈမီးၼၼ်ႉ ပဵၼ်ဝဵင်းမၼ်ႈၶိူင်ႇမၼ်းလႄႈ ပဵၼ်မိူၼ်ၸိူင်ႉၼင်ႇ လမ်းဝဵင်းဢၼ်သုင်ၼႃႇ တီႈမၼ်း ၼႂ်းတၢင်းဢၼ်မၼ်းထၢင်ႇၼၼ်ႉဢေႃႈ။ တၢင်းဢၼ်ၵူၼ်းၸႂ်သုင်ၼၼ်ႉ တူၵ်းတီႈတူၵ်းလႅၼ် ဢွၼ်တၢင်းလူႉတၢင်းလႅဝ်လႄႈ တၢင်းဢၼ်ၶျႃးတႅမ်ႇၼၼ်ႉ တူၵ်းတီႈတူၵ်းလႅၼ် ဢွၼ်တၢင်းမုၼ်သရေႇဢေႃႈ။ ၵေႃႉဢၼ်ၸီႇယၢင်ႇဢမူႉ ၸူဝ်ႈဢၼ်ယင်းဢမ်ႇပႆႇၸႅတ်ႈပႆႇထၢမ် လွင်ႈတၢင်းမၼ်းၼၼ်ႉ မီးဢပျတ်ႈဢၼ်မိူၵ်ႈ ဢိၵ်ႇတင်း ဢပျတ်ႈဢၼ်လီဢူၵ်းလီဢၢႆဢေႃႈ။ ဝိၺိၺ်ႇၵူၼ်းၶၢမ်ႇဝေႇတၼႃႇ လႆႈယူႇလႄႈ ၸႂ်ဢၼ်တႅၵ်ႇလႅဝ်ၼၼ်ႉၸမ်ႉ ၽူႈလႂ်တၵ်းၶၢမ်ႇလႆႈ။ ႁူဝ်ၸႂ်ၵေႃႉဢၼ်မီးသမႃႇသတိၼၼ်ႉ သိမ်းဢဝ်ဢၼ်ႁူႉဢၼ်ၸႅင်ႈၼၼ်ႉဝႆႉလႄႈ ႁူၵေႃႉဢၼ်မီးပိင်ႇၺႃႇၼၼ်ႉၵေႃႈ ႁႃဢဝ်တၢင်းဢၼ်ႁူႉဢၼ်ၸႅင်ႈဢေႃႈ။ လၢၵ်ႈသွင်ႇ ဢၼ်ပႃးတီႈၵူၼ်းၼၼ်ႉ ႁႂ်ႈသဵၼ်ႈတၢင်းမၼ်းၵဵင်ႈလီၶျေႃးလီလႄႈ ပၼ်ဢၶႂၢင်ႉ ဢၼ်လႆႈၶဝ်ႈၸူးၵႃႈတီႈ ၵူၼ်းယႂ်ႇၵူၼ်းလူင်တင်းလၢႆဢေႃႈ။ ၵေႃႉဢၼ်လၢတ်ႈဢမူႉမၼ်းဢွၼ်တၢင်းၼၼ်ႉ မိူၼ်ၼင်ႇပဵၼ်ၵေႃႉဢၼ်မၢၼ်ႇမႅၼ်ႈ တေႃႇထိုင်မိူဝ်ႈဢၼ်ပိူၼ်ႈတၢင်ႇၵေႃႉမႃးလႄႈ ၸႅတ်ႈထၢမ် ၸႅတ်ႈတူၺ်းမၼ်းၼၼ်ႉဢေႃႈ။ တၢင်းဢၼ်ႁဵတ်းလိၵ်ႈတူၵ်းၸႃႇၵွၵ်းၼၼ်ႉ ႁႂ်ႈတၢင်းဢၼ်တွပ်ႇၵၼ်ထဵင်ၵၼ် ထၢတ်ႇယဵၼ်လႄႈ တႅပ်းတတ်းဢမူႉၶဝ်ၸိူဝ်းဢၼ်ႁႅင်းယႂ်ႇၼၼ်ႉဢေႃႈ။ ပီႈၼွင်ႉဢၼ်ဝႆႉတၢင်းၽိတ်းၼၼ်ႉ ယိၶႅၼ်းယၢပ်ႇသေဝဵင်း ဢၼ်မၼ်ႈၶိုင်ယူႇၼၼ်ႉလႄႈ ဢမူႉတၢင်းဢၼ်တွပ်ႇၵၼ်ထဵင်ၵၼ်ၼၼ်ႉ ပဵၼ်ၸိူင်ႉၼင်ႇ ၵိူၼ်ႇၽၵ်းတူတိုၵ်းယူႇ တိုၵ်းသိုၵ်းဢေႃႈ။ ၵိူၼ်ႇၽၵ်းတူတိုၵ်းတီႈတိုၵ်းသိုၵ်းဢေႃႈ။ တွင်ႉၵူၼ်းပုမ်တင်းလၢႆ တဵမ်ဝႆႉတင်းမၢၵ်ႇသူပ်းမၼ်းလႄႈ လႆႈဢိမ်ႇတဵမ်ဝႆႉတင်းၸီးပွႃးသီသူပ်းမၼ်းဢေႃႈ။ လိၼ်ႉလႆႈဢုပ်ႉပိူင်ႇ တၢင်းဢၼ်ဢသၢၵ်ႈတၢႆ ဢိၵ်ႇတင်း တၢင်းဢၼ်ဢသၢၵ်ႈလိပ်းလႄႈ ၶဝ်ၸိူဝ်းဢၼ်ထုၵ်ႇၸႂ်ၵျိူၵ်ႈၸႂ်လိၼ်ႉၼၼ်ႉၵေႃႈ လႆႈၵိၼ်မၢၵ်ႇမၼ်းဢေႃႈ။ ၵေႃႉဢၼ်လႆႈမေးၼၼ်ႉ လႆႈလွင်ႈတၢင်းဢၼ်လီလႄႈ လႆႈၶၢမ်ႇဢဝ်ၵျေးၸူးထႃႇဝရႃႉၽြႃးဢေႃႈ။ ၵေႃႉဢၼ်ယၢၵ်ႈဢၼ်ၽၢၼ်ၼၼ်ႉ တွင်းပၢၼ်ႇလႄႈ ၵေႃႉဢၼ်မၢၵ်ႈမီးၼၼ်ႉ ၶိုၼ်းလၢတ်ႈၵႂၢမ်းႁၢဝ်ႈၵျၢမ်းၼႃႇလူင်လၢင်ဢေႃႈ။ ၵေႃႉဢၼ်မီးၵေႃႉသေႇၼမ်ၼႃႇၼၼ်ႉ ၸၢင်ႈႁႂ်ႈဢၵျူဝ်းမၼ်းလူႉလႅဝ်လႄႈ ယင်းမီးၵေႃႉဢၼ်မိုတ်ႈၵိုဝ်းႁူႉၸၵ်း ဢၼ်ယႄႈၶႅၼ်း ၸွႆးၸပ်းၼႃႇသေ ပီႈၼွင်ႉၵၼ်ဢေႃႈ။